ဢေႃႈၶႃႈ မႂ်ႇသုင်ၶႃႈ ၼႆႉၵေႃႈ လႆႈၶေႃႈဝူၼ်ႉမႃးဢိတ်းဢီႈၶႃႈၼေႃႈ။ တွၼ်ႈတႃႇပေႃႈၵႃႉမႄႈၶၢႆဢွၼ်ႇလၢႆးၶဝ် ၸိူဝ်းဢၼ်ႁႃငိုၼ်းၼိူဝ်သူဝ်ႇသျႄႇၶဝ်ၶႃႈၼေႃႈ။ ၶႃႈႁဝ်းႁၼ်တၢင်ႇၶိူဝ်းတႄႉ ပိူၼ်ႈႁဵတ်းဢႃႈ ၵူၺ်းၵႃႈ ၼႂ်းတႆးႁဝ်းတႄႉ လႅပ်ႈတေႁဵတ်းယူႇႁိုဝ် လႅပ်ႈႁဝ်းဢမ်ႇႁူႉႁိုဝ်ၼႆၼေႃႈ။ ၶႃႈၵႂႃႇႁၼ်ၺႃး ၶိူဝ်းပိူၼ်ႈၼႆလႄႈ ၶိူဝ်းႁဝ်းတႄႉ ႁဝ်းဢမ်ႇႁတ်းၵၢဝ်ႈၵၢႆႇၼေႃႈ ႁဝ်းဢမ်ႇႁတ်းလၢတ်ႈ ပေႃးလၢတ်ႈၼႆ ၵူၼ်းႁူမ်ႇႁၢင်တေၶိုၼ်ႈမႃးၼမ်ၼႃႇ။ ပိူၼ်ႈတေတႄႇပၼ်ၵူၼ်းပိူၼ်ႈၼႃႇ ပိူၼ်ႈၸႂ်ႉသူဝ်ႇသျႄႇမီႇတီႇယႃႇၼႆႉ ပိူၼ်ႈတေဢမ်ႇႁဵတ်းၵေႃႉလဵဝ် ပိူၼ်ႈတေႁဵတ်းၶိုၼ်ႈမႃးတင်းၼမ်။ ပေႃးတႅၵ်ႈၼႂ်းမိူင်းထႆးၵေႃႈ မိူၼ်ၸိူင်ႉသၢႆၶၢဝ်ႇ ၵူၺ်းၵႃႈ ပေႃးတႅၵ်ႈၼႂ်းၵၢၼ်ႁႃၵိၼ်ၼႆႉ မိူၼ်ၼင်ႇထိမ်းငၢၼ်းၼၼ်ႉ ပိူၼ်ႈတေသၢင်ႈႁႂ်ႈၸိုဝ်ႈသဵင်ပိူၼ်ႈလင်လင်။ ပေႃးဝႃႈပိူၼ်ႈသၢင်ႈၸိုဝ်ႈသဵင်ပိူၼ်ႈလူင်လင်ယဝ်ႉၼႆ လွၵ်းလၢႆးႁႃငိုၼ်းၼႆႉ မၼ်းတေမႃးႁင်းၵူၺ်းၼႆ။ ၼႆႉၶႂ်ႈပိၼ်ႇၼႄၶေႃႈဝူၼ်ႉ ၶႂ်ႈမႃးတႅၵ်ႈၼိူင်းၼႆ ပုင်ႇတႅၵ်ႈ ၼႂ်းတႆးႁဝ်းၶႃႈၼႆႉ ပေႃးဝႃႈၸိုဝ်ႈသဵင်လင်မႃးၼႆ ၶႂ်ႈလင်ၵေႃႉလဵဝ်။ ပေႃးလင်ၵေႃႉလဵဝ်ဢႃႈ ၸဝ်ႈၵဝ်ႇမၢၵ်ႈမီးၵေႃႉလဵဝ်ယဝ်ႉ မီးတူဝ်ႁွင်ႉႁပ်ႉမၼ်း။ ၵမ်းၼႆႉ ပေႃးလင်ယဝ်ႉၼႆ ႁမ်ႉ ၶႂ်ႈလဵၼ်ႈတူဝ် ၶႂ်ႈၶိုၼ်းထၢင်ႇလဵၵ်ႉပိူၼ်ႈ မိူၼ်ၼင်ႇႁဝ်းယၢမ်ႈႁၼ် ႁၼ်မႃးလၢႆၵေႃႉ။ ၵွပ်ႈပိူဝ်ႈၼၼ်လႄႈ တွၼ်ႈတႃႇၼႂ်းတႆးႁဝ်း ဢၼ်လူဝ်ႇႁဵတ်းလူဝ်ႇသၢင်ႈႁေ ယဝ်ႉၵေႃႈ သင်ဝႃႈပိူင်တႅၵ်ႈၶႃႈၼေႃႈ ဢဝ်ၵၼ်ဝႃႈပႃးၵၼ်ပဵၼ်ၼႆ လွၵ်းလၢႆးႁႃငိုၼ်းၵူၺ်းၵွၼ်ႇၼႃႇ ပႆႇၸႂ်ႈဢဝ်မိူင်းၵွၼ်းၶေႃၶႃႈၼေႃႈ။ သင်ဝႃႈမီး 15 ၵေႃႉႁေ လူင်းဝီႇတီႇဢူဝ်ႇမိူၼ်ၵၼ် တႃႇ 15 ၵေႃႉ လူင်းၶၢဝ်ႇမိူၼ်ၵၼ် ၵမ်းၼႆႉ လွၵ်းလၢႆးႁႃငိုၼ်းၼႆႉ ပိူၼ်ႈတေၵပ်းသိုပ်ႇမႃးတီႈလႂ်ၼႆ ႁႂ်ႈမီးၵွင်ႇမၼီႇ တူၼ်ႈထုၼ်းႁွင်ႉႁပ်ႉမၼ်းၼႃႇ ပုင်ႇတႅၵ်ႈၵၼ်ၼေႃႈ။ ႁဝ်းႁၼ်ၼႂ်းမိူင်းထႆး ပိူၼ်ႈပိုတ်ႇသႅဝ်ႇဝႅၼ်ႇၵူႈတီႈတီႈ ဢမ်ႇၼၼ်ၵေႃႈ ပိုတ်ႇ သီႇၸေႇ ၵူႈတီႈတီႈၼႆႉ လွၵ်းလၢႆးႁႃငိုၼ်းပိူၼ်ႈၼႆႉ ပိူၼ်ႈႁၢင်ႈႁႅၼ်းဝႆႉၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၼႂ်းတႆးႁဝ်းၵေႃႈ ပေႃးဢဝ်ၸႂ်ႉငိုၼ်းႁေ ၸိူဝ်းဢၼ်မီးငိုၼ်းယႂ်ႇၼၼ်ႉ ဢွၵ်ႇဢလၢင်းပၼ်ႁေ ပွႆႇတူဝ်တႅၼ်း ႁႂ်ႈၸိူဝ်းဢၼ်မီးၸိုဝ်ႈသဵင်ယႂ်ႇၼၼ်ႉ ႁဵတ်းၵၢၼ်ၵႂႃႇၼႆ တႆးႁဝ်းၵေႃႈ ၸၢင်ႈၵႂႃႇလႆႈၵႆ။ ၵမ်းၼႆႉ ပေႃးဝႃႈ ၸိူဝ်းႁဝ်းၶႃႈ ၸိူဝ်းဢၼ်မီးငိုၼ်း ၸွႆႈတူဝ်တႅၼ်းၵႂႃႇလႆႈၵႆယဝ်ႉၼႆ ႁဝ်းသမ်ႉတေလႆႈသင်လႃႇၼႃႇ။ ႁဝ်းတေလႆႈႁဵတ်းႁႂ်ႈပိူၼ်ႈႁူႉၸၵ်းတႆး။ ပေႃးပိူၼ်ႈႁူႉၸၵ်းတႆးၼႆ ပွင်ႇဝႃႈ ၸိူဝ်းၶဝ်ၼၼ်ႉ ၸႂ်ႉသူဝ်ႇသျႄႇမီႇတီႇယႃႇၵေႃႈလႆႈ ပေႃးပိူၼ်ႈယွတ်ႈတူၺ်းၶဝ်ၼမ်ၼႆ ၶဝ်ၵေႃႈလႆႈငိုၼ်းထႅင်ႈ။ ယဝ်ႉၵေႃႈ ၵမ်းၼႆႉ လွင်ႈဢၼ်ၶဝ်ၵႂႃႇပိုၼ်ၽၢဝ်ႇပိုၼ်ၽႄႈ ၶၢႆၼိူဝ်ၽဵတ်ႉၼိူဝ်လၢႆးၼၼ်ႉၵေႃႈ သမ်ႉပဵၼ်လႆႈငိုၼ်းထႅင်ႈၼႃႇ။ မိူၼ်လဵၵ်းလိူဝ်သွင်ၶူမ်းဢႃႈၼႃႇ။ ၼႂ်းတႆးႁဝ်း တႃႇတေသၢင်ႈထိမ်းငၢၼ်းၼႆႉ ၶႃႈဝႃႈမီးၵမ်ႈပႃႈဢေႇ။ ပေႃးၶိုင်သၢင်ႈမႃးၵေႃႈ သၢင်ႈၽႂ်သၢင်ႈမၼ်း ႁဵတ်းၽႂ်ႁဵတ်းမၼ်းၼႆႉ မိူၼ်ၼင်ႇ ပီႈၼွင်ႉတႆးပွတ်းႁွင်ႇပွတ်းၸၢၼ်းႁဝ်း ဢၼ်ပဵၼ်ယူႇယၢမ်းလဵဝ်ၼႆႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဝီႇတီႇဢူဝ်ႇႁူဝ်ၼႆႉၼႆႉ ဢၼ်တႆးႁဝ်းထုၵ်ႇလီႁဵတ်းလႄႈ ဢၼ်တႆးႁဝ်းပႆႇႁဵတ်းၼႆႉ မီးတင်းၼမ်ၶႃႈ။ မိူၼ်ၼင်ႇၶႃႈဝႃႈၵႂႃႇဝၼ်းပူၼ်ႉၼၼ်ႉၼႃႇ မုၼ်ၸဝ်ႈမုၼ်ၸၢင်းၶဝ် ၸိူဝ်းဢၼ်ပဵၼ်သွၼ်လိၵ်ႈ ဢမ်ႇလႆႈဢဝ်ၵႃႈၸၢင်ႈႁႂ်ႈၼၼ်ႉၼႃႇ ထုၵ်ႇလီႁဵတ်းဢွၵ်ႇမႃး ၽၢႆႇ IT တႆး ထႆး မၢၼ်ႈ ဢင်းၵိတ်ႉ ၶႄႇ ၸႃႉၵႂႃႇၸိူဝ်းၼႆႉ ပိုၼ်ၽႄႈၼိူဝ်သူဝ်ႇသျႄႇမီႇတီႇယႃႇ ၸႃႉၵႂႃႇၸိူဝ်းၼႆႉၼႃႇ ႁဵတ်းႁႂ်ႈပိူၼ်ႈႁူႉၸၵ်းတႆးႁဝ်းၼမ်ၶိုၼ်ႈမႃးထႅင်ႈၼေႃႈ။ ၵူၺ်းၵႃႈ ဢၼ်ၸိူဝ်းဢၼ်သွၼ်ၵိၼ်ၼိူဝ်ဢွၼ်ႇလၢႆး ၸွင်ႇထုၵ်ႇလီႁဵတ်းႁႃႉၼႆ ထုၵ်ႇလီႁဵတ်းၶႃႈ။ ၼႂ်းၶိူဝ်းပိူၼ်ႈ ပိူၼ်ႈမီးယူႇ ၼႂ်းပိူၼ်ႈတေဢဝ်ဢွၵ်ႇမႃး ၵႂၢမ်းပႄႇ တီႈပွင်ႇထၵ်ႉသႃႇ 100 ၵမ်းၼႆႉ တႃႇတေၸႂ်ႉၼႂ်းတူင်ႇဝူင်း တႃႇတေပုင်တႅၵ်ႈ ၵူၼ်းႁဝ်းၼိုင်ႈၵေႃႉ လုၵ်ႉမႃးၵၢင်ၼႂ် လူဝ်ႇလႆႈႁဵတ်းသင် လၢင်ႉၼႃႈ ဢၢပ်ႇၼမ်ႉ ၵိၼ်ၶဝ်ႈ ၵႂႃႇၵၢၼ် ၼႂ်းၼႃႈၵၢၼ်ၼၼ်ႉ တေဢုပ်ႇသင်လၢႆလၢႆၼႆႉ ပိူၼ်ႈတေဢဝ်ပိုၼ်ၽႄႈ ယဝ်ႉၵေႃႈ လူင်းဝႆႉၽၢႆႇ တႃႇတေၵပ်းသိုပ်ႇပိူၼ်ႈၶႃႈၼေႃႈ။ IT ပိူၼ်ႈ ၸႃႉၵႂႃႇၸိူဝ်းၼႆႉၼႆႉ ၶႃႈဝႃႈ ၼႂ်းတႆးႁဝ်းၵေႃႈ တေမီးယူႇ ၵူၺ်းၵႃႈ လိုမ်းဝူၼ်ႉၼႃႇ။ ၼႆႉမႃးပၼ်ၶေႃႈဝူၼ်ႉ တွၼ်ႈတႃႇၸိူဝ်းႁႃၵိၼ်ၼိူဝ် IT ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ သူၼ်ႇတႃႇၶႃႈတႄႉၵေႃႈ ဢမ်ႇၸႂ်ႈၵူၼ်းလင် ၵမ်းၼႆႉ ပီႈၼွင်ႉၶႃႈ တေဝႃႈ ၶႃႈဢမ်ႇၸႂ်ႈတႆးႁႃႉၼႆ ၶႃႈၸႂ်ႈတႆးယူႇ ၵူၺ်းၵႃႈ ၶႃႈဢမ်ႇၸႂ်ႈ ဢၼ်ပဵၼ်လွၼ်ႉ ဢၼ်မႃးလုၼ်ႈမႂ်ႇၶႃႈ။ ယဝ်ႉၵေႃႈ ၽၢႆႇ IT ၽၢႆႇတတ်းတေႃႇဝီႇတီႇဢူဝ်ႇၼႆႉ ဢမ်ႇပေႃးၶႅၼ်ႇ။ ၵမ်းၼႆႉ ပေႃးၸဝ်ႈၵဝ်ႇဢမ်ႇၶႅၼ်ႇ ၸဝ်ႈၵဝ်ႇသမ်ႉဢမ်ႇၸၢင်ႈပိူၼ်ႈလႃႇၼႃႇ မၼ်းပႆႇၶဝ်ႈထိုင်ၶၼ်ႈတီႈၶႃႈတေလႆႈၸၢင်ႈပိူၼ်ႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မႃးပၼ်ၵႂၢမ်းႁူႉၸိူင်ႉၼႆ။ ပေႃးမိူဝ်းၼႃႈမႃး ၸွင်ႇတေမီးႁႃႉၼႆ ၶႃႈယိူင်းဢၢၼ်းဝႆႉယူႇၼႃႇ ၶႃႈၶႂ်ႈလၢတ်ႈၼႄၸိူင်ႉၼႆ။ သူၼ်ႇတႃႇဝီႇတီႇဢူဝ်ႇႁူဝ်ၼႆႉၵေႃႈ ၽၢၵ်ႇပၼ်ၸိူဝ်းဢၼ်ၶႂ်ႈတူၺ်းၶႃႈၼေႃႈ။ ယဝ်ႉၵေႃႈ သင်ဝႃႈ ဢမ်ႇပႆႇမီးမႃးၼႆ ၶႃႈ ႁဝ်းၵေႃႈ ယိၼ်းလီႁပ်ႉတွၼ်ႈယူႇ ၸိူဝ်းဢၼ် ၶႅၼ်ႇၾၢႆႇ IT ဢၼ်တတ်းတေႃႇဝီႇတီႇဢူဝ်ႇ ၸဝ်ႈၵႂႃႇၸိူဝ်းၼၼ်ႉၼႃႇ။ ၼႂ်းပီၼႆႉ ပဵၼ်ၵေႃႈ ပီၼႃႈမႃးၼႃႇ ၶႃႈတေၶတ်းၸႂ်ယူႇၼႃႇ။ ၶႃႈၶႂ်ႈပၼ်ၵႂၢမ်းမၼ်ႈႁႂ်ႈၼႃႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။